ၽွၼ်းလီလႆႈႁွပ်ႇမိုဝ်းဝႆႈၽြႃးပဵၼ်ၸဝ်ႈ။ မီးၸဝ်ႈရႁၢၼ်းတႃႇပႃးၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ ၵႅၼ်ႇၸဝ်ႈသမ်ႉၶႂ်ႈႁူႉဝႃႈ ယွၼ်ႉၽွၼ်းလီသင်ၼေႃႈ ဢၼ်ႁဵတ်းႁႂ်ႈႁဝ်းလႆႈမႃးႁူႉႁၼ်တြႃးသဵတ်ႈၸႃႇသေ ပဵၼ်ဢရိယႃႇၼႂ်းၸၢတ်ႈၼႆႉၼႆယူႇ။ ၵႅၼ်ႇၸဝ်ႈၵေႃႈ ၸင်ႇလႆႈဢဝ်ၺၢၼ်ႇသေ တူၺ်းၵႂႃႇၶိုၼ်း မိူဝ်ႈၸၢတ်ႈၵွၼ်ႇဝၼ်းလင် မိူဝ်ႈပၢၼ်ၽြႃးပဵၼ်ၸဝ်ႈဝိပသ်သီႇၼၼ်ႉ ၶိုၼ်းၶၢဝ်းယၢမ်းၵႂႃႇၵႆတႄႉၵႆဝႃႈ ပၢၼ်ၵူၼ်းမိူဝ်ႈၼၼ်ႉ ဢႃႇယုယၢဝ်းၼႃႇ။ ၸၢတ်ႈၼၼ်ႉ ၵႅၼ်ႇၸဝ်ႈၵေႃႈ လႆႈပဵၼ်ၵူၼ်းၸၢႆးသေ သမ်ႉပဵၼ်ၵူၼ်းမီးၼမ်ႉၸႂ်လီ ၵျၢင်ႉၵမ်သိၼ်သီႇလ မၼ်ႈၵိုမ်းယူႇတႃႇသေႇ။ ၽၢႆႇႁဵတ်းၵၢၼ်တၢင်းလီၵေႃႈ တၼ်းယူႇတႃႇသေႇ။ ပေႃးဝႃႈမီးၶၢဝ်းယၢမ်းတၼ်းမႃးၼႆၵေႃႈ ၵႆႉၵႆႉထွမ်ႇတြႃးယူႇတႃႇသေႇ။ ၵူၺ်းၵႃႈ တူဝ်မၼ်းတႄႉ ဢမ်ႇယၢမ်ႈမီးတိုဝ်ႉတၢင်းလႆႈထူပ်းႁၼ်ၽြႃးပဵၼ်ၸဝ်ႈသေပွၵ်ႈ။ ထိုင်မႃးၼင်ႇဝၼ်းၼိုင်ႈ ၵုသူဝ်ႇမၼ်းၵေႃႈမႃးထိုင် မၼ်းလႆႈၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈ လႄႈဝၼ်းၼၼ်ႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈဝိပသ်သီႇ ဢွၵ်ႇမႃးတုင်းသွမ်း။ ပေႃးဝႃႈမၼ်းလႆႈႁၼ်ၽြႃးပဵၼ်ၸဝ်ႈယဝ်ႉၼႆ မၼ်းလႆႈၸူမ်းတႄႉၸူမ်းဝႃႈ ယွၼ်ႉဝႃႈ ဢင်ႇၵႃႇတူဝ်ၶိင်းၶွင်ၽြႃးပဵၼ်ၸဝ်ႈ 32 ပိူင်ၼႆႉ တဵမ်ထူၼ်ႈလီၼႃႇ။ ၽြႃးပဵၼ်ၸဝ်ႈၼႆႉ ႁၢင်ႈလီဝႃႈႁၢင်ႈလီ တူဝ်ၶိင်းၽြႃးပဵၼ်ၸဝ်ႈၼႆၵေႃႈ မီးငဝ်းႁိူဝ်ႈဢွၵ်ႇမႃးထႅင်ႈ။ ပေႃးဝႃႈမၼ်းလႆႈႁၼ်ၽြႃးပဵၼ်ၸဝ်ႈယဝ်ႉၼႆ သမ်ႉမီးၸႂ်သတ်ႉထႃႇ ၸႂ်ယုမ်ႇယမ် မၼ်းၸင်ႇဝူၼ်ႉဝႃႈ တႃႇတေလႆႈထူပ်းႁၼ်ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈလွင်ႈငၢႆႈၼႆသေ မၼ်းသမ်ႉၶႂ်ႈႁဵတ်းၵၢၼ်တၢင်းလီၼႃႇ။ ၵူၺ်းၵႃႈ မၼ်းသမ်ႉဢမ်ႇမီးၶူဝ်းၶွင်သင်လႆႈၸပ်းမိုဝ်းမႃးသေမဵဝ်း။ မၼ်းၸင်ႇလႆႈဝူၼ်ႉဝႃႈ တေႁဵတ်းႁိုဝ်လီလႃႇၼႆၼႆယူႇၵမ်းၼိုင်ႈ။ ၶႂ်ႈႁဵတ်းၵၢၼ်တၢင်းလီတီႈၽြႃးပဵၼ်ၸဝ်ႈ ၵူၺ်းၵႃႈ ဢမ်ႇမီးၶူဝ်းၶွင်တႃႇတေလူႇတေတၢၼ်း။ မၼ်းၸင်ႇဝူၼ်ႉဝႃႈ တေဢဝ်မိုဝ်းသွင်ၶွၼ်ၼႆႉယဝ်ႉ ဝႆႈၽြႃးပဵၼ်ၸဝ်ႈၼႆယူႇ။ မၼ်းၵေႃႈၸင်ႇယုၵ်ႉဢဝ်မိုဝ်းၶိုၼ်ႈမႃးတင်းသွင်ၶွၼ်သေ ဝႆႈၽြႃးပဵၼ်ၸဝ်ႈ။ ဝၢႆးသေဝၼ်းၼၼ်ႉမႃး မၼ်းၵေႃႈၵႆႉၵႆႉဝူၼ်ႉထိုင် ဢၼ်မၼ်းလႆႈႁွပ်ႇမိုဝ်းဝႆႈၽြႃးပဵၼ်ၸဝ်ႈပွၵ်ႈၼၼ်ႉယူႇတႃႇသေႇ။ ပေႃးဝႃႈမၼ်းတူၺ်းမိုဝ်းမၼ်းမိူဝ်ႈလႂ်သေဢမ်ႇဝႃႈ မၼ်းဝူၼ်ႉဝႃႈ မိုဝ်းၼႆႉပဵၼ်မင်ႇၵလႃႇတႄႉယဝ်ႉ လႆႈဝႆႈၽြႃးပဵၼ်ၸဝ်ႈၼႆယူႇတႃႇသေႇ။ ၵွၼ်ႇမၼ်းတေတၢႆသေၸၢတ်ႈၼၼ်ႉၵႂႃႇၵေႃႈ မၼ်းၵေႃႈဝူၼ်ႉထိုင်တၢင်းလီ ဢၼ်မၼ်းလႆႈႁွပ်ႇမိုဝ်းဝႆႈၽြႃးပဵၼ်ၸဝ်ႈၼၼ်ႉမဵဝ်းလဵဝ်ၵူၺ်း။ ပေႃးဝႃႈတၢႆသေၼႂ်းမိူင်းၵူၼ်းယဝ်ႉၵေႃႈ လႆႈမိူဝ်းၵိူတ်ႇတီႈၼႂ်းသုၵတိၵူၺ်း။ မၢင်ၸၢတ်ႈမိူဝ်းၵိူတ်ႇၼႂ်းမိူင်းၽီၼႆၵေႃႈ ပဵၼ်တီႈၽီၶဝ်တင်းၼမ်ၼပ်ႉယမ်။ မၢင်ၸၢတ်ႈလူင်းမႃးပဵၼ်ၵူၼ်းၼႆၵေႃႈ ပဵၼ်တီႈဢၼ်ၵူၼ်းတင်းၼမ်ၶဝ်ဢွၼ်ၵၼ်ၼပ်ႉယမ်။ ပေႃးဝႃႈတၢႆသေၼႂ်းမိူင်းၵူၼ်းယဝ်ႉၵေႃႈ ၶိုၼ်းမိူဝ်းၵိူတ်ႇပဵၼ်ၽီၸိူင်ႉၼႆၵူၺ်း။ တႃႇတေလႆႈတၢႆၵိူတ်ႇယူႇတီႈၼႂ်းသုၵတိ ပဵၼ်ၵူၼ်းယဝ်ႉတၢႆမိူဝ်းပဵၼ်ၽီ ပဵၼ်ၽီယဝ်ႉလူင်းမႃးပဵၼ်ၵူၼ်းၼႆၼၼ်ႉ ဢမ်ႇၸႂ်ႈလွင်ႈငၢႆႈ။ ၽြႃးပဵၼ်ၸဝ်ႈဢဝ်ၼိဝ်ႉမိုဝ်းၸဝ်ႈသေ ၸမ်လူင်းၵႂႃႇၼႂ်းလိၼ်သေယဝ်ႉ ၶိုၼ်းဢဝ်ၶိုၼ်ႈမႃး။ ၽြႃးပဵၼ်ၸဝ်ႈထၢမ်ၸဝ်ႈရႁၢၼ်းၶဝ်ဝႃႈ ၸဝ်ႈရႁၢၼ်းၶဝ်တင်းသဵင်ႈဢိူၺ်း ၽုၼ်ႇဢၼ်တိတ်းၸပ်းယူႇၼႂ်းၵၢပ်ႇၼိဝ်ႉမိုဝ်းႁဝ်းၸဝ်ႈၼႆႉသေ တင်းၽုၼ်ႇဢၼ်မီးယူႇၼႂ်းမိူင်းၵူၼ်းတင်းသဵင်ႈၼႆႉ ၽုၼ်ႇဢၼ်လႂ်ၼမ်လိူဝ်သေဢၼ်လႂ်လႃႇ ၼႆတီႈၸဝ်ႈရႁၢၼ်းၶဝ်။ ၸဝ်ႈရႁၢၼ်းၶဝ်ၵေႃႈတွပ်ႇဝႃႈ ၽုၼ်ႇၼႂ်းမိူင်းၵူၼ်းတင်းသဵင်ႈၼႆႉ ၼမ်လိူဝ်သေၶႃႈဢေႃႈ ၼႆယူႇ။ ၽြႃးပဵၼ်ၸဝ်ႈၵေႃႈဝႃႈ ၸႂ်ႈယဝ်ႉ ၸဝ်ႈရႁၢၼ်းၶဝ်တင်းလၢႆ ၽုၼ်ႇၼႂ်းမိူင်းၵူၼ်းမီးၼမ်လိူဝ် ၵူၼ်းၼႂ်းလေႃးၵတင်းသဵင်ႈ သတ်ႉတဝႃႇတင်းသဵင်ႈ သုတ်းၶွပ်ႇသၵ်ႉၵျႃႇဝလႃႇၼႆႉ ဢၼ်တၢႆသေၼႂ်းမိူင်းၵူၼ်းယဝ်ႉ မိူဝ်းၵိူတ်ႇၼႂ်းမိူင်းၽီသုၵတိၼၼ်ႉ မီးဢေႇၼႃႇ မီးတၢၼ်ႇၽုၼ်ႇဢၼ်တိတ်းၸပ်းယူႇၼႂ်းၵၢပ်ႇၼိဝ်ႉမိုဝ်းႁဝ်းၸဝ်ႈၼႆႉၵူၺ်း။ ၵူၼ်းၼႂ်းလေႃးၵတင်းသဵင်ႈ ဢၼ်တၢႆသေၼႂ်းမိူင်းၵူၼ်းယဝ်ႉ ၵႂႃႇၵိူတ်ႇတီႈတုၵ်ႉၵတိၼၼ်ႉသမ်ႉ ၼမ်မိူၼ်ၽုၼ်ႇၼႂ်းလေႃးၵၼႆႉတင်းသဵင်ႈယဝ်ႉ။ ၽြႃးပဵၼ်ၸဝ်ႈမွၵ်ႇလၢတ်ႈၼႄၸဝ်ႈရႁၢၼ်းၶဝ်ၸိူင်ႉၼင်ႇၼႆ။ ၽွၼ်းလီဢၼ်မၼ်းလႆႈႁွပ်ႇမိုဝ်းသေဝႆႈၽြႃးပဵၼ်ၸဝ်ႈၼၼ်ႉ တၢႆယဝ်ႉၶိုၼ်းၵိူတ်ႇမႂ်ႇယူႇတီႈၼႂ်းသုၵတိၵူၺ်း ၶၢဝ်းတၢင်းႁိုင်ၼၢၼ်းပဵၼ် 18 ၵၢပ်ႈ။ ထိုင်မႃးမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉ ၵႅၼ်ႇၸဝ်ႈၵေႃႈၵျၢင်ႉၸွမ်းၵမ်ၸွမ်းႁဵတ်းၸွမ်း မိူၼ်ၸိူင်ႉၼင်ႇၶေႃႈသင်ႇသွၼ်ဢွၼ်လီၶွင်ၽြႃးပဵၼ်ၸဝ်ႈသေ ႁူႉႁၼ်တြႃးသဵတ်ႈၸႃႇ လႆႈပဵၼ်ရႁၼ်းတႃႇ။ ၵႅၼ်ႇၸဝ်ႈလႆႈလၢတ်ႈဝႆႉဝႃႈ ႁဝ်းၸဝ်ႈလႆႈႁဵတ်းၵၢၼ်တၢင်းလီဢိတ်းဢွၼ်ႇၼိုင်ႈ လႆႈႁွပ်ႇမိုဝ်းဝႆႈသႃၽြႃးပဵၼ်ၸဝ်ႈၵူၺ်း ၽွၼ်းလီမၼ်းယိင်ႈယႂ်ႇႁႅင်းၼႃႇ ပေႃးပဵၼ်တၢၼ်ႇၼႆႉ။ သွင်ၶွၼ်မိုဝ်းဢၼ်လႆႈဝႆႈသႃၽူႈၵေႃႉဢၼ်မီးသိၼ် ပဵၼ်မိုဝ်းဢၼ်ပဵၼ်မင်ႇၵလႃႇတႄႉယဝ်ႉ။ ၵူႈလွင်ႈဢၼ်ၵိုင်ႇလီလႆႈႁဵတ်းၼၼ်ႉ ႁဝ်းၸဝ်ႈလႆႈႁဵတ်းယဝ်ႉ။ ၶေႃႈသင်ႇသွၼ်ၶွင်ၽြႃးပဵၼ်ၸဝ်ႈ ႁဝ်းၸဝ်ႈၵေႃႈလႆႈႁဵတ်းၸွမ်းယဝ်ႉၼႆယူႇ။ ပိုၼ်းၸဝ်ႈရႁၼ်းတႃႇ ဢေႇၵသရိၵ ၶႃႈဝူၼ်ႉဝႃႈ ပိုၼ်းဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မေႃမူဝ်ၶၢဝ် မႂ်ႇသုင်ၶႃႈ။ လွင်ႈၶီတၢင်းမႆႈ ဢရိယႃႇၶဝ်ၸဝ်ႈၵေႃႈဢမ်ႇလွတ်ႈလႆႈ။ ထိုင်တီႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ၽြႃးပဵၼ်ၸဝ်ႈၵေႃႈ ဢႃႇယုၵႄႇမႃး ၸဝ်ႈရႁၼ်းတႃႇၶဝ်ၵေႃႈ ထဝ်ႈမႃးသေ ဢွၼ်ၵၼ်မႃးၵၼ်ႇတေႃးတီႈၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းတီႈၶႃႈ ၶႃႈတပႄးၶဝ် ဢႃႇယုသင်ႇၶႃႇရမူတ်းယဝ်ႉ တေမိူဝ်းဢဝ်ၼိပ်ႉပၢၼ်ႇယဝ်ႉၶႃႈ။ မႃးၵၼ်ႇတေႃးၽြႃးပဵၼ်ၸဝ်ႈသေ ၽႃႇယၢၼ်ႇၵျွင်းၸေႇတဝုၼ်ႇၵႂႃႇ။ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႆႉသမ်ႉ ၸွမ်းသူင်ႇၸဝ်ႈရႁၼ်းတႃႇၶဝ် ၽႅဝ်ထိုင်တီႈၽၵ်းတူၵျွင်းသေ မိူဝ်ႈၽွင်းယၢမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈတိုၵ်ႉပဵၼ်သေႃးတႃႇပၢၼ်ႇၵူၺ်း။ မၼ်းၸဝ်ႈသေလၢႆၸဝ်ႈရႁၢၼ်းၶဝ် တေမိူဝ်းဢဝ်ၼိပ်ႉပၢၼ်ႇၵႂႃႇၼၼ်ႉ မၼ်းၸဝ်ႈသမ်ႉပေႃးႁႆႈ။ ၸဝ်ႈသႃႇရိပုတ်ႉတရႃႇၵေႃႈမႃးသေ မႃးၵၼ်ႇတေႃးၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းတီႈၶႃႈ ၶႃႈတပႄးႁဝ်း ဢႃႇယုသင်ႇၶႃႇရမူတ်းယဝ်ႉ ၶႃႈတပႄးတေမိူဝ်းဢဝ်ၼိပ်ႉပၢၼ်ႇတီႈႁိူၼ်းမႄႈၶႃႈဢေႃႈ။ မႃးၵၼ်ႇတေႃးၽြႃးပဵၼ်ၸဝ်ႈသေ ပွၵ်ႈမိူဝ်းၵႂႃႇၼႆ။ ဢၼ်ပဵၼ်ၸဝ်ႈဢႃႇၼၼ်ႇတႃႇၼႆႉ ၸွမ်းသူင်ႇၽႅဝ်ထိုင်တီႈၽၵ်းတူၵျွင်းသေ ႁႆႈထႅင်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလၢတ်ႈတီႈၸဝ်ႈဢႃႇၼၼ်ႇတႃႇၼၼ်ႉဝႃႈ ဢႃႇၼၼ်ႇတႃႇ သုတီႈဝႃႈ ၵဝ်ပေႃးႁေႃးတြႃးၼႄပၼ်ယဝ်ႉလူး၊ ပေႃးဝႃႈလႆႈၵိူတ်ႇၽူပ်ႉထူပ်းၺႃးၵၼ် လႆႈႁၼ်ၵၼ်ၵေႃႈ ႁူႉၵႃႈတေလႆႈၽၢတ်ႇၵၼ်ၼႆ။ ၵဝ်ႁေႃးတြႃးဝႆႉယဝ်ႉလူး၊ ဢဝ်တြႃးယႃၸႂ်လႄႈ ၼႆတီႈၸဝ်ႈဢႃႇၼၼ်ႇတႃႇၼၼ်ႉ။ ထိုင်တီႈၸဝ်ႈသႃႇရိပုတ်ႉတရႃႇ တြႃႇ မိူဝ်းဢဝ်ၼိၵ်ႈပၢၼ်ႇယဝ်ႉသေ ၵေႃႉပဵၼ်ၼွင်ႉၸၢႆးမၼ်းၸဝ်ႈ ၸဝ်ႈသုၼ်ႇတႃႉၼၼ်ႉ ဢဝ်ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇၼၼ်ႉသေ မႃးတီႈၵျွင်းၸေႇတဝုၼ်ႇ။ ထၢတ်ႈတေႃႇၼၼ်ႉ ဢဝ်ပူၵ်ႉၼႂ်းၽႅၼ်ႇၽိူၵ်ႇဢွၼ်ႇသေ သႂ်ႇၼႂ်းသပိတ်ႈသေ မႃးၼႄၽြႃးပဵၼ်ၸဝ်ႈ။ ၸဝ်ႈႁဝ်းတီႈၶႃႈ ၼႆႉပဵၼ်လုၵ်ႈၸဝ်ႈပီႈႁဝ်း ၸဝ်ႈသႃႇရိပုတ်ႉတရႃႇၶႃႈဢေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ လုၵ်ႈၸၢႆးၵဝ်တႄႉ ႁွတ်ႈၽႅဝ်ထိုင် ဢသင်ႇၶတထၢတ်ႈ ၼိၵ်ႈပၢၼ်ႇတီႈမျၢတ်ႈယဝ်ႉ။ ႁဵတ်းၵွင်းမူးသေ ဢဝ်လုၵ်ႈမၼ်းၸဝ်ႈၼႆႉ ထႃႇဝၼႃႇဝႆႉၼႂ်းၵွင်းမူးၼၼ်ႉ ႁႂ်ႈပိူၼ်ႈလႆႈလူႇလႆႈဝႆႈ ၼႆတီႈၸဝ်ႈသုၼ်ႇတႃႉၼၼ်ႉယူႇ။ ၽြႃးပဵၼ်ၸဝ်ႈတႄႉ တပႄးမၼ်းၸဝ်ႈလွၼ်ႇၵႂႃႇ မၼ်းၸဝ်ႈဢမ်ႇပဵၼ်ႁိုဝ်သေဢိတ်း ၶူၼ်တုမ်ႇၼိူဝ်ႉသဵၼ်ႈၼိုင်ႈၵေႃႈဢမ်ႇယုၵ်ႉ။ ၸဝ်ႈသႃႇရိပုတ်ႉတရႃႇ ၽၢတ်ႇၵႂႃႇ တေၵႂႃႇဢဝ်ၼိၵ်ႈပၢၼ်ႇၼႆ။ ၽြႃးပဵၼ်ၸဝ်ႈၼႆႉ ၸွမ်းသူင်ႇ ပရိသၢတ်ႈၵူၼ်းတင်းၼမ်ၵေႃႈၸွမ်းသူင်ႇ ၵူၼ်းမိူင်းၶဝ်ၼႆႉ သေလၢႆသေ ဢွၼ်ၵၼ်ႁႆႈ။ ၽြႃးပဵၼ်ၸဝ်ႈတႄႉ တပႄးမၼ်းၸဝ်ႈမိုဝ်းၶႂႃ တေၵႂႃႇဢဝ်ၼိၵ်ႈပၢၼ်ႇ တေၽၢတ်ႇမၼ်းၸဝ်ႈၵႂႃႇၼႆ ၶူၼ်တုမ်ႇၼိူဝ်ႉၸဝ်ႈသဵၼ်ႈၼိုင်ႈၵေႃႈဢမ်ႇယုၵ်ႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၽြႃးပဵၼ်ၸဝ်ႈမီးထၢတ်ႈတြႃး ထၢတ်ႈတြႃးႁႅင်းယႂ်ႇ။ ၸဝ်ႈဢႃႇၼၼ်ႇတႃႇၼႆႉ ထၢတ်ႈတြႃးမၼ်းၸဝ်ႈတိုၵ်ႉဢေႇ တိုၵ်ႉပဵၼ်သေႃးတႃႇပၢၼ်ႇၵူၺ်း မၼ်းၸဝ်ႈၵေႃႈႁႆႈ။ ထိုင်တီႈၸဝ်ႈသုၼ်ႇတႃႉ ဢဝ်လုၵ်ႈထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇမႃးၼႆ ၸဝ်ႈဢႃႇၼၼ်ႇတႃႇၼႆႉ မႃးတူၺ်းသေ ၼမ်ႉတႃတူၵ်း မဵတ်ႉယႂ်ႇမဵတ်ႉလူင်။ ယဝ်ႉၵေႃႈ ဢမ်ႇႁိုင်ဢမ်ႇၼၢၼ်း ၸဝ်ႈမွၵ်ႉၵလၢၼ်ႇၵေႃႈ ၸူၼ်ၶဝ်ႈမႃးႁႅမ်မၼ်းၸဝ်ႈ ဢၢပ်ႇလိူတ်ႈဢၢပ်ႇယၢင်သေ မၼ်းၸဝ်ႈၵေႃႈ မႃးၵၼ်ႇတေႃးၽြႃးပဵၼ်ၸဝ်ႈ ၵႂႃႇဢဝ်ၼိၵ်ႈပၢၼ်ႇၵေႃႈ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ႁႆႈထႅင်ႈ။ လွင်ႈၶီတၢင်းမႆႈတႄႉၵေႃႈမီးယူႇ ၵူၺ်းၵႃႈ ပေႃးမီးယႃၵႄႈမၼ်းတႄႉ ၶႅၼ်းဢိတ်းၼိုင်ႈ။ ၽြႃးပဵၼ်ၸဝ်ႈဢဝ်ၼိၵ်ႈပၢၼ်ႇၵေႃႈ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ႁႆႈထႅင်ႈ။ လွင်ႈၶီတၢင်းမႆႈၼႆႉ ဢရိယႃႇၶဝ်ၸဝ်ႈၵေႃႈ ႁူႉၵႃႈမီးယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁေႃးဝႃႈ ဢသေႃးၵမ်ႇ ပေႃးဝႃႈဢမ်ႇမီးတၢင်းၶီတၢင်းမႆႈ ပေႉၸႂ်လႆႈၼႆတႄႉ ၶဝ်ပဵၼ်မင်ႇၵလႃႇလီယဝ်ႉ။ တႃႇႁဝ်းတေမီးတၢင်းၵၼ်ႈၶၢမ်ႇလႆႈ လွင်ႈဢမ်ႇၶီဢမ်ႇမႆႈၼၼ်ႉ ႁဝ်းသမ်ႉတေလႆႈမီးထၢတ်ႈတြႃး။ မီးထၢတ်ႈတြႃးဢၼ်ဝႃႈၼၼ်ႉ ယူႇလၢႆလၢႆသေတႄႉ ဢမ်ႇမီးလႆႈ။ ပေႃးႁဝ်းဢမ်ႇၵႂႃႇၶဝ်ႈၵၢၼ်တြႃး ဢမ်ႇၵႂႃႇထွမ်ႇတြႃး ဢမ်ႇၵႂႃႇၵျၢင်ႉၵမ် ၸိူင်ႉၼင်ႇပိူၼ်ႈႁဵတ်းၼၼ်ႉ ပေႃးႁဝ်းဢမ်ႇႁဵတ်းၸွမ်း ႁဝ်းၵေႃႈဢမ်ႇႁူႉလႆႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးၶႂ်ႈမီးထၢတ်ႈတြႃးၼႆ တေလႆႈၵႂႃႇၶဝ်ႈၵၢၼ်တြႃးဝိပသ်သၼႃႇ။ ဢၼ်ႁဝ်းၵႂႃႇၶဝ်ႈၵၢၼ်တြႃးဝိပသ်သၼႃႇၼၼ်ႉ ပွင်ႇဝႃႈ ႁဝ်းၵႂႃႇႁႃယႃၵႄႈတၢင်းမႆႈၼႆယဝ်ႉ။ ပိုၼ်းဢၼ်ၶႃႈလႆႈသိုပ်ႇၶႆႈၼႄမႃးတင်းမူတ်းၼႆႉ ၶႃႈဢဝ်မႃးတီႈၼႂ်းမင်ႇၵလႃႇတြႃး မၢႆ 36 ဢၼ်ၸဝ်ႈသြႃႇသုၶမ်း တၢင်ႉယၢၼ်းႁေႃးဝႆႉၼၼ်ႉၶႃႈဢေႃႈ။ ၶႃႈဝူၼ်ႉဝႃႈ ပိုၼ်းဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႈလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။ ဝူတ်ႈၵၢမ်ႇလုၵ်ႈပႂ်ႉလႄႈၵူၼ်းၸႂ်ႉ ပိုၼ်းၼၢင်းလတ်ႉသုမႃႇလႃႇ။ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မီးယိင်းသၢဝ်ဢွၼ်ႇၵေႃႉၼိုင်ႈ မၼ်းၼၢင်းမီးၸိုဝ်ႈဝႃႈ ၼၢင်းလတ်ႉသုမႃႇလႃႇ။ မၼ်းၼၢင်းလႆႈၵႂႃႇႁဵတ်းၶႃႈၸႂ်ႉ တီႈႁိူၼ်းပုင်ႇၼႃးၶဝ်ၼၼ်ႉ။ ဝၢႆးသေၼၼ်ႉမႃး ပုင်ႇၼႃးၶဝ်ၼၼ်ႉၵေႃႈ မီးလုၵ်ႈပႂ်ႉသေ ဢဝ်လုၵ်ႈပႂ်ႉၶဝ်မႃးယူႇၸွမ်းၶဝ်။ လုၵ်ႈပႂ်ႉၶဝ်ၼၼ်ႉသမ်ႉ ဢၵျၢင်ႉမၼ်းၵႆႉၸႂ်လမ်ၼႃႇ မိူဝ်ႈမႃးယူႇၼႂ်းႁိူၼ်းၶဝ်မႂ်ႇမႂ်ႇတႄႉၵေႃႈလီယူႇ။ ပေႃးဝႃႈမၼ်းယူႇႁိုင်ႁိုင်မႃးယဝ်ႉၼႆ ဢၵျၢင်ႉမၼ်းၵေႃႈ ဢဝ်ဢွၵ်ႇမႃးလွႆးလွႆးသေ ၵႆႉပွင်ႉၵႆႉလႃႇ ၵႆႉႁႅမ်ၵူၼ်းၸႂ်ႉၶဝ်ၼၼ်ႉယူႇတႃႇသေႇ။ ၵူၼ်းၸႂ်ႉၼႂ်းႁိူၼ်းၶဝ်ၼၼ်ႉ မီးလၢႆၵေႃႉယူႇသေတႃႉၵေႃႈ ၵူၺ်းၵႃႈမၼ်းၼၢင်းသမ်ႉ ၵႆႉပွင်ႉၵႆႉလႃႇ ၵႆႉႁႅမ်ၼၢင်းလတ်ႉသုမႃႇလႃႇၼႆႉလိူဝ်သေပိူၼ်ႈ။ ထိုင်မႃးၼင်ႇဝၼ်းၼိုင်ႈ လုၵ်ႈပႂ်ႉၶဝ်ၼၼ်ႉ ၸႂ်လမ်တေႃႇၼၢင်းလတ်ႉသုမႃႇလႃႇသေ ၸၼ်ဢဝ်ၶူၼ်ႁူဝ်ၶွင်ၼၢင်းလတ်ႉသုမႃႇလႃႇ ၵူၼ်းၸႂ်ႉၶဝ်ၼၼ်ႉ မႃးႁႅမ်တႄႉႁႅမ်ဝႃႈ သမ်ႉပေႃးဢမ်ႇမီးၸႂ်ဢီးလူၼၢင်းလတ်ႉသုမႃႇလႃႇသေဢိတ်း။ ပေႃးဝႃႈႁႅမ်ႁိူဝ်းယဝ်ႉၵေႃႈ ပွႆႇၼၢင်းလတ်ႉသုမႃႇလႃႇၵႂႃႇ၊ ပေႃးဝႃႈႁိူဝ်းႁၢႆယဝ်ႉၵေႃႈ ၶိုၼ်းၵႂႃႇႁွင်ႉဢဝ်မႃးႁႅမ်တေႃႇထႅင်ႈ။ ဢၼ်ပဵၼ်ၼၢင်းလတ်ႉသုမႃႇလႃႇ ၵူၼ်းၸႂ်ႉၶဝ်ၼႆႉ လႆႈၶၢမ်ႇတၢင်းၶၢၼ်ၸႂ်တႄႉတႄႉဝႃႈဝႃႈ။ မၼ်းၼၢင်းၵေႃႈ ၸႂ်လဵၵ်ႉၸွမ်းၽဝၸၢတ်ႈပၢၼ်မၼ်း ဢၼ်လႆႈမႃးပဵၼ်ၵူၼ်းၸႂ်ႉပိူၼ်ႈသေ ထုၵ်ႇပိူၼ်ႈပေႉၵိၼ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်လီ ၼင်ႇႁိုဝ်သမ်ႉပေႃးတေပူၼ်ႉလွတ်ႈသေ တႂ်ႈမိုဝ်းၸဝ်ႈၼၢႆးၸႂ်ႁၢႆႉ။ မၼ်းၼၢင်းဝူၼ်ႉဝႃႈ ပေႃးၸဝ်ႈၼၢႆးပေႃႉႁႅမ်ၼႆ မၼ်းတေၸၼ်ဢဝ်ၶူၼ်ႁူဝ်သေ လၢၵ်ႈၵႂႃႇပေႃႉႁႅမ်။ ပေႃးၸိူင်ႉၼၼ် ၵဝ်တေထႃၶူၼ်ႁူဝ်ပႅတ်ႈသေ ၼင်ႇႁိုဝ်သမ်ႉပေႃးတေဢမ်ႇမီးၶူၼ်ႁူဝ်ႁႂ်ႈၸၼ်ထႅင်ႈၼၼ်ႉၼႆယူႇ။ မၼ်းၼၢင်းၵေႃႈ ၵႂႃႇတီႈသႃလႃးႁိမ်းၽင်ႇၼွင်ၼၼ်ႉသေ ၵႂႃႇထႃႁူဝ်ဢၢပ်ႇၼမ်ႉယဝ်ႉ ၸင်ႇမိူဝ်းႁိူၼ်းၸဝ်ႈၼၢႆးၶဝ်ၼၼ်ႉ။ ပေႃးဝႃႈလုၵ်ႈပႂ်ႉပုင်ႇၼႃးၶဝ်ၼၼ်ႉ ႁၼ်မၼ်းထႃၶူၼ်ႁူဝ်ပႅတ်ႈ ႁူဝ်မၼ်းလွမ်ယဝ်ႉၼႆ ယိင်ႈၶႅၼ်းၸႂ်လမ်လိူဝ်ႁႅင်းသေ သင်ႇႁႂ်ႈပိူၼ်ႈဢဝ်ၸိူၵ်ႈမႃးမတ်ႉႁူဝ်ၶွင်ၼၢင်းလတ်ႉသုမႃႇလႃႇသေ မၼ်းၼၢင်းၵေႃႈ ၵမ်ဢဝ်ပၢႆၸိူၵ်ႈၼၼ်ႉသေ လၢၵ်ႈၼၢင်းလတ်ႉသုမႃႇလႃႇမႃးပေႃႉႁႅမ်ထႅင်ႈ။ ပေႃးဝႃႈပေႃႉႁႅမ်ယဝ်ႉၼႆ သမ်ႉပၢႆတဵၵ်းတဵင်ဝႃႈ ဢမ်ႇပၼ်ၵႄႈၸိူၵ်ႈၼၼ်ႉဢွၵ်ႇ ပွႆႇမတ်ႉႁူဝ်ဝႆႉၸိူင်ႉၼၼ်။ ပေႃးဝႃႈလုၵ်ႈပႂ်ႉၶဝ်ၼၼ်ႉ ၸႂ်လမ်မႃးမိူဝ်ႈလႂ်သေဢမ်ႇဝႃႈၵေႃႈ တေၵႂႃႇၸၼ်ဢဝ်ပၢႆၸိူၵ်ႈတီႈႁူဝ်ၶွင်ၼၢင်းလတ်ႉသုမႃႇလႃႇၼၼ်ႉသေ မႃးပေႃႉႁႅမ်ထႅင်ႈ။ လတ်ႉသုမႃႇလႃႇဢၼ်ဝႃႈၼႆႉ ပွင်ႇဝႃႈမီးၸိူၵ်ႈပဵၼ်တူင်ႇမတ်ႉသပ်းႁူဝ်ၼႆယဝ်ႉ။ ဝၢႆးသေၼၼ်ႉမႃး မီးယူႇဝၼ်းၼိုင်ႈ ၽြႃးပဵၼ်ၸဝ်ႈလႆႈၸႅတ်ႈတူၺ်းသတ်ႉတဝႃႇတင်းသဵင်ႈ မိူဝ်းၼႃႈမိူင်းၸမ်တေလႅင်းၼၼ်ႉ သမ်ႉလႆႈႁၼ်မႅၼ်ႈၺႃးၼၢင်းလတ်ႉသုမႃႇလႃႇ ဝႃႈမိူဝ်ႈၼႆႉတေပဵၼ်သေႃးတႃႇပၢၼ်ႇၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈၵႂႃႇၶျွတ်ႈၼၢင်းလတ်ႉသုမႃႇလႃႇ ၵႂႃႇၼင်ႈယူႇတႂ်ႈတူၼ်ႈမႆႉတူၼ်ႈၼိုင်ႈသေ ပွႆႇသၢႆငဝ်းႁိူဝ်ႈလႅင်းဢွၵ်ႇမႃး သမ်ႉပေႃးသွတ်ႇတူဝ်လူင်ဝႆႉ။ ၼၢင်းလတ်ႉသုမႃႇလႃႇ ဢၼ်ထုၵ်ႇၸဝ်ႈၼၢႆးပေႃႉႁႅမ်ယူႇၵူႈဝၼ်းၼၼ်ႉ မၼ်းၸင်ႇဝူၼ်ႉဝႃႈ တေမီးၽွၼ်းလီသင်လႃႇ တႃႇမီးဢသၢၵ်ႈသိုပ်ႇယူႇပၼ်ၶဝ်ပေႃႉႁႅမ် တႃႇၵႂႃႇတၢႆသေလႃႈ တေသဵင်ႈဝူတ်ႈၵၢမ်ႇတေႃႇၵၼ်ၼႆယူႇ။ မၼ်းၼၢင်းၵေႃႈ ႁွပ်ႇဢဝ် ဢုမ်ႇၼမ်ႉသေ မိူၼ်ၸိူင်ႉၼင်ႇဝႃႈ တေၵႂႃႇတၵ်းၼမ်ႉမႃးၸိူင်ႉၼၼ်။ ပေႃးဝႃႈမၼ်းၵႂႃႇႁွတ်ႈထိုင်ၵၢင်တၢင်းယဝ်ႉ မၼ်းၼၢင်းၵေႃႈ ဢဝ်ၸိူၵ်ႈဝိုတ်ႉၶိုၼ်ႈတိင်ႇမႆႉၵႂႃႇသေ ဝူၼ်ႉဝႃႈတေၽႅၼ်ၶေႃးတၢႆၼႆယူႇ။ ယူႇၵမ်းၼိုင်ႈ မၼ်းၼၢင်းသမ်ႉဝၢႆႇႁၼ်ၺႃးၽြႃးပဵၼ်ၸဝ်ႈ ၼင်ႈယူႇတႂ်ႈတူၼ်ႈမႆႉ ႁိမ်းၸမ်ပဵၼ်မၼ်းၼၢင်းတေၽႅၼ်ၶေႃးတၢႆၼၼ်ႉ။ ပေႃးဝႃႈမၼ်းၼၢင်းႁၼ်ႁၢင်ႈၽြႃးပဵၼ်ၸဝ်ႈ ဢၼ်ႁၢင်ႈလီလိူဝ်သေၵူၼ်း ႁၢင်ႈလီလိူဝ်သေၽီယဝ်ႉၼႆ မၼ်းၼၢင်းၵေႃႈသမ်ႉမီးၸႂ်ယိၼ်းၸူမ်းသေ ယုမ်ႇယမ်ၽြႃးပဵၼ်ၸဝ်ႈယဝ်ႉ သမ်ႉၶႂ်ႈထွမ်ႇတြႃး။ ၽြႃးပဵၼ်ၸဝ်ႈႁူႉၸႂ်မၼ်းၼၢင်းသေ ၸင်ႇႁွင်ႉမၼ်းၼၢင်းမႃးထွမ်ႇတြႃး။ သဵင်ႁေႃးတြႃးၽြႃးပဵၼ်ၸဝ်ႈၼႆႉ လီထွမ်ႇၼႃႇ။ မၼ်းၼၢင်းၵေႃႈထွမ်ႇတြႃးတီႈၽြႃးပဵၼ်ၸဝ်ႈသေ ဢဝ်ၶဝ်ႈဢူၵ်းၶဝ်ႈၸႂ်ယဝ်ႉ။ ပေႃးဝႃႈၽြႃးပဵၼ်ၸဝ်ႈႁေႃးတြႃးသုတ်းယဝ်ႉၼႆ မၼ်းၼၢင်းၵေႃႈလႆႈပဵၼ်သေႃးတႃႇပၢၼ်ႇၵႂႃႇတီႈၼၼ်ႈၵမ်းလဵဝ်။ ပေႃးဝႃႈမၼ်းၼၢင်းပဵၼ်သေႃးတႃႇပၢၼ်ႇယဝ်ႉၼႆ ႁွႆးၸဵပ်းၶွင်မၼ်းၼၢင်းၼၼ်ႉၵေႃႈ ႁၢႆၵႂႃႇတီႈၼၼ်ႈၵမ်းလဵဝ်။ မၼ်းၼၢင်းၵေႃႈမိူဝ်းတီႈႁိူၼ်းပုင်ႇၼႃးၶဝ်ၼၼ်ႉၶိုၼ်းသေ ပုင်ႇၼႃးႁၼ်မၼ်းၼၢင်းမီးၼႃႈၸိုၼ်ႈသႂ် မိူၼ်ၸိူင်ႉၼင်ႇပဵၼ်ထႅင်ႈၵေႃႉၼိုင်ႈ ၸင်ႇထၢမ်မၼ်းၼၢင်းဝႃႈ ၵႂႃႇႁဵတ်းသင်မႃးၼႆ တီႈမၼ်းၼၢင်း။ မၼ်းၼၢင်းၵေႃႈလၢတ်ႈၼႄလွင်ႈတၢင်းမၼ်းသေ ပုင်ႇၼႃးလႆႈႁူႉလွင်ႈတၢင်းမၼ်းယဝ်ႉၵေႃႈ ယိၼ်းၸူမ်းၸွမ်း သႃႇထု ဢၼုမေႃးတၼႃႇ ၸင်ႇႁွင်ႉဢဝ်လုၵ်ႈပႂ်ႉမၼ်းၼၼ်ႉမႃးသေ လၢတ်ႈၼႄဝႃႈ တေဢဝ်ၼႆႉၵႂႃႇ ယႃႇပေႁဵတ်းႁၢႆႉၼၢင်းရၢတ်ႉသုမႃႇလႃႇထႅင်ႈ ပေႃးဢမ်ႇၼၼ် တေပဵၼ်တၢင်းၽိတ်း လႄႈႁႂ်ႈႁဵတ်းတူဝ်လီတေႃႇၼၢင်းရၢတ်ႉသုမႃႇလႃႇလီလီၼႆယူႇ။ လႄႈၼႂ်ၼၼ်ႉ ပုင်ႇၼႃးၵေႃႈလႆႈမိူဝ်းၽိတ်ႈပၢင်းၽြႃးပဵၼ်ၸဝ်ႈ မိူဝ်းသုင်းသွမ်းတီႈႁိူၼ်းၶဝ်ၼၼ်ႉ။ ပုင်ႇၼႃးၼၼ်ႉၵေႃႈ လႆႈဢဝ်ၶဝ်ႈၽၵ်းဢၼ်လီဢၼ်ဝၢၼ်ဢၼ်ႁွမ် မႃးလွင်းသွမ်းတီႈၽြႃးပဵၼ်ၸဝ်ႈ။ ပေႃးဝႃႈၽြႃးပဵၼ်ၸဝ်ႈသုင်းသွမ်းယဝ်ႉၵေႃႈ ဢၼုမေႃးတၼႃႇသေ ၽြႃးပဵၼ်ၸဝ်ႈၵေႃႈ ၸင်ႇလၢတ်ႈၼႄ ဝူတ်ႈၵၢမ်ႇၼၢင်းရၢတ်ႉသုမႃႇလႃႇ လႄႈ လုၵ်ႈပႂ်ႉပုင်ႇၼႃးၼၼ်ႉဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ဢၼ်ပဵၼ်လုၵ်ႈပႂ်ႉပုင်ႇၼႃးၼႆႉ သမ်ႉလႆႈၵိူတ်ႇပဵၼ်ၵူၼ်းၸႂ်ႉသေ ဢၼ်ပဵၼ်ၼၢင်းရၢတ်ႉသုမႃႇလႃႇၼႆႉ သမ်ႉလႆႈၵိူတ်ႇပဵၼ်ၸဝ်ႈၼၢႆး။ ၸၢတ်ႈၼၼ်ႉ ၼၢင်းရၢတ်ႉသုမႃႇလႃႇၼႆႉ သမ်ႉလႆႈတႄႉၵိၼ်ၵူၼ်းၸႂ်ႉၶဝ်ၼႃႇ၊ ၸင်ႇဢဝ်ၶူၼ်ႁူဝ်ၶွင်ၵူၼ်းၸႂ်ႉၶဝ်ၼၼ်ႉသေ မႃးပေႃႉႁႅမ် သမ်ႉပေႃးဢမ်ႇမီးၸႂ်ဢီးလူသေဢိတ်း။ ဢၼ်ပဵၼ်ၵူၼ်းၸႂ်ႉၶဝ်ၼၼ်ႉ လႆႈၶၢမ်ႇတၢင်းၶၢၼ်ၸႂ်တႄႉတႄႉဝႃႈဝႃႈ။ ဢၼ်ပဵၼ်ၵူၼ်းၸႂ်ႉၼၢင်းရၢတ်ႉသုမႃႇလႃႇၶဝ် ၸၢတ်ႈၼၼ်ႉ ၸင်ႇလႆႈၼႅတ်ႈၶတ်းၸႂ်ႁဵတ်းၵၢၼ်တၢင်းလီ လွင်းသွမ်းတီႈၸဝ်ႈရႁၢၼ်းၶဝ်သေ မၼ်းၼၢင်းသမ်ႉယွၼ်းသူးၵေႃႈဝႃႈ ၵိၼ်ၵေႃႈၸႂ်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈၶႃႈၼၢင်းလႆႈၵိူတ်ႇပဵၼ်ၸဝ်ႈၼၢႆးၶွင်ၼၢင်းရၢတ်ႉသုမႃႇလႃႇသေၵမ်းၼႆယူႇ။ လႄႈၽွၼ်းလီဢၼ်မၼ်းၼၢင်းလႆႈယွၼ်းသူးဝႆႉၸၢတ်ႈၼၼ်ႉ ႁဵတ်းႁႂ်ႈမၼ်းၼၢင်းလႆႈမႃးၵိူတ်ႇပဵၼ်လုၵ်ႈပႂ်ႉပုင်ႇၼႃးသေ မႃးပဵၼ်ၸဝ်ႈၼၢႆးၼၢင်းရၢတ်ႉသုမႃႇလႃႇၸၢတ်ႈၼႆႉ။ ၼၢင်းရၢတ်ႉသုမႃႇလႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ သမ်ႉလႆႈပဵၼ်ၸဝ်ႈၼၢႆး ယွၼ်ႉတႄႉၵိၼ်ၵူၼ်းၸႂ်ႉၼႃႇလႄႈ ထိုင်မႃးၸၢတ်ႈၼႆႉ သမ်ႉလႆႈမႃးပဵၼ်ၵူၼ်းၸႂ်ႉသေ ထုၵ်ႇတႄႉၵိၼ်ၶိုၼ်း။ ၽြႃးပဵၼ်ၸဝ်ႈၵေႃႈ လၢတ်ႈၼႄၶဝ်တင်းသွင်ၵေႃႉသေဝႃႈ ႁႂ်ႈၵိုတ်းလိုဝ်ႈလွင်ႈၸွမ်း တွပ်ႇတႅၼ်းၶိုၼ်းတီႈၵၼ်။ ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ်ထွမ်ႇသေ ၶဝ်ၵေႃႈဢွၼ်ၵၼ်ထွမ်ႇတြႃးၽြႃးပဵၼ်ၸဝ်ႈ။ ဢၼ်ပဵၼ်ပုင်ႇၼႃးၼၼ်ႉၵေႃႈ ဝူၼ်ႉထိုင်ၶိုၼ်းၵုင်ႇမုၼ်ၼၢင်းရၢတ်ႉသုမႃႇလႃႇ ဢၼ်ႁဵတ်းႁႂ်ႈလႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈၼႆသေ ၸင်ႇလႆႈယုၵ်ႉယွင်ႈဢဝ်ၼၢင်းရၢတ်ႉသုမႃႇလႃႇ ဝႆႉပဵၼ်မိူၼ်ၸိူင်ႉၼင်ႇလုၵ်ႈယိင်းမၼ်းသေ ယူႇၵႂႃႇၼႂ်းႁိူၼ်းၶဝ်ၼၼ်ႉ မူၼ်ႈမူၼ်ႈသိူဝ်းသိူဝ်း တေႃႇၸူဝ်ႈသုတ်းပၢၼ်မၼ်းၼၢင်း။ ဢၼ်ပဵၼ်လုၵ်ႈပႂ်ႉၶဝ်ၼၼ်ႉၵေႃႈ မီးၸႂ်မဵတ်ႉတႃႇတေႃႇၼၢင်းရၢတ်ႉသုမႃႇလႃႇမႃးသေ ဢမ်ႇႁဵတ်းႁၢႆႉတေႃႇၼၢင်းရၢတ်ႉသုမႃႇလႃႇထႅင်ႈသေပွၵ်ႈၼႆယူႇယဝ်ႉ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းလီၵူဝ် ထိုင်တေဢမ်ႇႁၼ်တူဝ်မၼ်းၵေႃႈ ၵႃႈလႆႈၶၢမ်ႇယဝ်ႉ။ ယွၼ်ႉၸိူင်ႉၼၼ်သေ သူၸႂ်လမ်တေႃႇၽႂ်သေဢမ်ႇဝႃႈ ယႃႇပေၵႂႃႇၵိၼ်ၶဝ်လႃးလႃး။ ဝၼ်းမိူဝ်းၼႃႈၼၼ်ႉ ၵူဝ်သူလႆႈၵႂႃႇၸွမ်းတွပ်ႇတႅၼ်းၶိုၼ်းၵၼ် ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈ မိူၼ်ၸိူင်ႉၼင်ႇပိုၼ်းဢၼ်ၶႃႈလႆႈလၢတ်ႈၼႄမႃးၼႆႉ။ ၶႃႈဝူၼ်ႉဝႃႈ ပိုၼ်းၼၢင်းရၢတ်ႉသုမႃႇလႃႇ ဢၼ်ၶႃႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပဵၼ်ၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် မႂ်ႇသုင်ၶႃႈ။